ဢလူဝ်ႇ ၵိၼ်ၶဝ်ႈဢမ်ႇႁွင်ႉၵူၼ်းလႄႈ ဢၢႆႈႁိုဝ် မႂ်းလႃႈ တႃမိုဝ်းႁမ်ႉၵူႈႁူဝ်မႂ်းယဝ်ႉ ၵဝ်လူင်းဝႃႈၼႆ ဢၢႆႈ မႂ်းတေၵႂႃႇလႂ်ၼႃႇ ဢၢႆႈ မႂ်းမႃးတႃမိုဝ်းႁႆႈၵူႈႁူဝ်ဢၢႆႈ။ ဢၢႆႈၸွႆႉသမ်ႉယူႇတၢင်းလင်သေ လၵ်ႉဢဝ်ၶဝ်ႈၶူဝ်ႈဢၢႆႈလၢႆးသႂ်ႇၼႆႉ ဢလူဝ်ႇ လႃႈလီႈၶဵတ်းတီႈၵဝ်ႇၼႆႉ ဢၢႆႈႁိုဝ် မႂ်းမႃးတႃမိုဝ်းႁမ်ႉၵဝ်ၼႆႉ ႁိုဝ် မႂ်းၶႂ်ႈဢမ်ႇႁွင်ႉႁႃးလႃႇ ဢၢႆႈၵိၼ်ၶဝ်ႈဢမ်ႇႁွင်ႉႁႃးလူး ဢၢႆႈႁႃး ၸွႆႉၵေႃႈတွင်ႉမႆႈလူးမႂ်း ဢႃႈ လီႁဵတ်းၼႃႇ ဢၢႆႈၶိူဝ်း ဢမ်ႇယွၼ်းၵိၼ်ၵေႃႈလႃႇမႂ်း ဢၢႆႈၸွႆႉဢေႃႈ။ ၸၼ်ၶဝ်ႈယၢမ်းဝႆႉလႄႈ ဢၢႆႈၵေႃႈတေဢဝ်လူင်းမႃးလႄႈဝႃႈ မႂ်းၸၼ်ၶဝ်ႈယၢမ်းဝႆႉၵမ်းမႂ်း လႃႇပၼ်ၼႃႇ မဵဝ်းၵေႃႈဢမ်ႇၸႂ်ႈမေႃႈ မေႃႈ ဢၢႆႈၽူၺ် ဢၢႆႈၽူၺ် ၽူၺ်ၵေႃႈဝႃႈ ႁူဝ် ဢႃးလူဝ်း ႁဵတ်းသင်ၶဝ်ႈၶူဝ် ႁႂ်ႈႁၢင်ႈလႂ်မူတ်းဢေႃႈၼႆႉ ၵဝ်ၶႃႈၼႆႉမႃး ဢႃးလူဝ်း မီးယဝ်ႉ ၽႂ်လႆႈမႃး ၽႂ်မႃးလၵ်ႉၼႆႉ ဢႃးလူဝ်း ၵဝ်ၶႃႈလႃႇ ႁူဝ်တၢင်းလႂ်ၵေႃႈမီး တၢင်းၼႆႉၵေႃႈမီးၼႆႉ ဢူဝ်း ဢၢႆႈၸွႆႉလူး ၵွႆၽၼ်မၼ်းယဝ်ႉဝႃႈ ၶႃသွင်ၵေႃႉၼႆႉ ၶႃသႂ်ႇၺၢၼ်ႇၵၼ်ဝႆႉလူင်ၼႆႉ လႄႈၶဝ်ႈၶူဝ်ၵေႃႈ လႅၼ်ႈလူင်းၵႂႃႇပႅတ်ႈယဝ်ႉၼႃႇ ဢၢႆႈ ၵိုတ်းလႄႈ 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 ယဝ်ႉၵေႃႈ ဢမ်ႇၸႂ်ႈၼႆ ၸိူင်ႉၼႆၼႃႇ ဢႃးလူဝ်း ၵေႃႈဢမ်ႇၽွမ်ႉလူး ဢၢႆႈ ဢႃးလူဝ်း ပေႃးၶႂ်ႈၵိၼ်ၵေႃႈ ယွၼ်းၵိၼ်ဢဝ်ၵႂႃႇ မဵဝ်းၵေႃႈဢမ်ႇၸႂ်ႈ ၶႂ်ႈၺႃးၵိၼ်ၶၼ်ၶိူဝ်းၵႂႃႇ ၵိုတ်းလႄႈ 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 ဢၢႆႈၸွႆႉၶဝ် လႅၼ်ႈမႃး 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 မႃးပႅပ်ႉဝႆႉတီႈၵႃးၼႆႉ ဢၢႆႈလၢႆးသႂ်ၼႆႉၵေႃႈ လႅၼ်ႈလူင်းမႃး ဢႃးလူဝ်း ႁဵတ်းၶႃတၼ်းပူၼ်ႉဢဝ်လႄႈၼႆမႃး ဢႃးလူဝ်း ဢၢႆႈၸွႆႉၶဝ် ၶႂ်ႈမေႃၶိုင်ဝႆႉႁေ ဢႃးလူဝ်း လႅၼ်ႈမႃးတၢင်းလင်ၶိုၼ်းဢဝ်ၵေႃႈမႃးလႆႈ ဢႃးလူဝ်း ဢူဝ်း ဢၢႆႈၶဝ်ၼႆႉၵေႃႈဝႃႈလႄႈ ၶၢမ်ႇတၢၼ်ႇပူၼ်ႉၵေႃႈဝႃႈလႄႈ ၶၢမ်ႇလႅၼ်ႈၵၼ်လင်ၶိုၼ်းဢဝ်ၼႆႉ ၶႃလၵ်ႉပႅပ်ႉဝႆႉၵႃးၼႆႉၵေႃႈ ၶိုၼ်းၺႃးၵိၼ်ယူႇ ၵေႃႈပွႆႇၶိုၼ်းဝႆႉ ဢၢႆႈ ၵိုတ်းလႄႈဢၢႆႈ ၵိုတ်းလႄႈဢၢႆႈ ဢၢႆႈၶီႈလၵ်ႉၸိူင်ႉၼႆ ဢႃးလူဝ်း ၶႂ်ႈၵိၼ်ၵေႃႈသမ်ႉယွၼ်းၵိၼ်လီလီၼႃႇ မႃး မၼ်းၸႂ်ႈလၢႆးၼႆႉ ၶိုၼ်းၼႆႉၼႆႉ ဢႃးလူဝ်း မႃးယွၼ်းၵဝ် ၵဝ်ၵေႃႈတေပၼ်ၶိုၼ်းဝႆႉၵမ်းမေႃး ဢႃးလူဝ်း ဢၢႆႈၸွႆႉၶဝ် လႅၼ်ႈဢွၵ်ႇမႃး လႅၼ်ႈဢွၵ်ႇမႃး မႃးထိုင်ၵၼ်ယဝ်ႉႁေ ဢႃးလူဝ်း ႁိုဝ်ၼႆႉ ႁႃးၼႆႉမႃး ဢၢႆႈ ၽုၺ်ႇ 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 ၶဝ်ႈ ၶဝ်ႈၵႂႃႇယူႇၼႂ်းၵႃးၼႆႉထႃႈ ဢၢႆႈ ဝႆႉၼၼ်ႉၼႃႇ ႁိုဝ် မိူဝ်ႈပဵၼ်ယၢင်ႇၼႆ ဢႃးလူဝ်း ဢၢႆႈငိူဝ်ႈၼႆႉ လဵပ်ႈႁၢင်ႈမႂ်း ဢၢႆႈလၢႆးသႂ်ၼႆႉၵေႃႈ လႅၼ်ႈဢွၵ်ႇမႃး လႅၼ်ႈဢွၵ်ႇမႃး လႅၼ်ႈဢွၵ်ႇမႃးပႅတ်ႈ ဢူၺ်း ဢမ်ႇႁၼ် ဢူၺ်း ပီႈသၢင် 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 ဢဝ်ထူင်ၼႆႉ မိူဝ်းၵႂႃႇသႂ်ႇၼႂ်းၵႃးၶၢင်ႈၵမ်းၼေႃႈ။ ၼႆႉ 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 ၸွမ်း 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 ဢႃးလူဝ်း ၶၢမ်ႈလီၼႆႉ ၶၢမ်ႈပေႃးလီၼႆႉမႃး ပဵၼ်ယၢင်ႇၼႆမႃး ၸွႆႈတိုၵ်ႉၵိၼ်ၶဝ်ႈၶူဝ်ယူႇၼႂ်းၵႃးၼႆႉ ပဵၼ်ၵႃးပိူၼ်ႈၼေႃႈ ဢႃးလူဝ်း တေဝႃႈလွတ်ႈယဝ်ႉၼႆယဝ်ႉၼႆ။ ပီႈသၢင်ၼႆႉၵေႃႈ ဢႃးလူဝ်း တိၼ်ၸဵပ်းၼႃႇဝႃႈၼႆ ဢႃးလူဝ်း ဢႃးၵူဝ်းယုၵ်ႉပၼ်ထူင် ၵႂႃႇသႂ်ႇပၼ်ၼႂ်းၵႃးၶႃႈၼႆႉ သႂ်ႇဝႆႉပၼ်ၼႂ်းၵႃးၶႃႈၼႆႉ ၵမ်းဝႆႉလႄႈဝႃႈ ႁူဝ် ယၢင်ႇၼႆ ဢၢႆႈၸွႆႉၼႃႇၼႆႉ ႁူဝ် ဢၢႆႈလမ် မိူဝ်ႈတၼ်းမႃးမိူဝ်ႈလႂ်ၼႆႉ ႁူဝ် ဢေႃႈ ဢၢႆႈၶႃႈၼႆႉ လၢတ်ႈၶဝ်ႈပီႈသၢင် ဢၢႆႈမႃးၵိၼ်ၼဵၼ်ႈၼႂ်းၵႃးၶႃႈၼႆႉ ၵၼ်ႇတေႃးၶႃႈ ၵၼ်ႇတေႃးၶႃႈ ဢႃးလူဝ်း ၶၼ်တႃႇယူႇဝႃႈ ဢမ်ႇၸႂ်ႈၵႃးပီႈဢၢႆႈၼႆၵေႃႈ ၸဝ်ႈၺႃးၵိၼ်ၶဝ်ႈမၼ်း ၺႃးပီႈသၢင်လမ်ၼႆႉ ၶိုင်ၵၢၼ်မၼ်း။